မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်းႁဝ်းၶႃႈ တင်းသဵင်ႈယူႇၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ ပီ 2023 ႁဝ်းၶႃႈ ဝၼ်းမိူဝ်ႈၼႆႉ တွၼ်ႈတႃႇ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ တပ်ႉသိုၵ်းလွႆ PSLF TNLA ၶိုၼ်းပွႆႇပၼ်ၵူၼ်းၼုမ်ႇတႆး ဢၼ်ၶဝ်ၺွပ်းဝႆႉၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၵူၼ်းၼုမ်ႇတႆး ၸိုဝ်ႈႁွင်ႉၸၢႆးမၢဝ်းဢွၼ်ႇ ၵေႃႉၺႃးတပ်ႉသိုၵ်းလွႆၶဝ် တီႉၺွပ်းၵႂႃႇၼႂ်းဢိူင်ႇၸႄႈလၢၼ်ႉ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 11 ပီ 2023 ယၢမ်းၵၢင်ၼႂ်သေ ထိုင်မႃးဝၼ်းထီႉ 8 လိူၼ်ထူၼ်ႈ 11 ပီ 2023 ၼႆႉ တပ်ႉသိုၵ်း PSLF TNLA ပိုၼ်ၽၢဝ်ႇလႆႈပွႆႇပၼ်ၶိုၼ်းမၼ်းၸၢႆးယဝ်ႉဝႃႈၼႆ။ တပ်ႉသိုၵ်းလွႆတႅမ်ႈမွၵ်ႇဝႃႈ မၼ်းၸၢႆးမႃးထၢႆႇၶႅပ်းႁၢင်ႈပၢင်ႁူမ်ႇ တပ်ႉႁူမ်ႇလူမ်ႈသိုၵ်းလွႆၶဝ် မိူဝ်ႈၼႂ်ဝႃးလႄႈ လႆႈႁွင်ႉၸႅတ်ႈထၢမ်မၼ်းၸၢႆး။ ၽွင်းၼင်ႇၼၼ် ၽၢႆႇတပ်ႉသိုၵ်း SSPP SSA ဢၼ်ပဵၼ်ၽူႈမီးၸၼ်ႉၸၢႆးလႅင်း ပႃးတင်းၵူၼ်းသိုၵ်းၶဝ် သမ်ႉၶဝ်ႈမႃးယိုဝ်းဢွၼ်တၢင်းလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်။ ၽၢႆႇသိုၵ်းလွႆ လူႉတၢႆသီႇၵေႃႉ မၢတ်ႇၸဵပ်းသွင်ၵေႃႉ၊ ၽၢႆႇသိုၵ်းတႆး လူႉတၢႆသီႇၵေႃႉ မၢတ်ႇၸဵပ်းသွင်ၵေႃႉ။ မိူဝ်းၼႃႈ ထႃႈပႆၼင်ႇႁိုဝ် ပၼ်ႁႃပျႃႉသၼႃႇ တေဢမ်ႇလႆႈယႂ်ႇမႃးထႅင်ႈၼၼ်ႉ ယူႇတီႈၸုမ်းဢူၺ်းလီမႁႃႇမိၵ်ႈသေ ၽူႈမီးပုၼ်ႈၽွၼ်းတင်းသွင်ၽၢႆႇ တေငူပ်ႉငီႉၵုမ်းထိင်းၵႂႃႇ ထွၵ်ႈၼႃႈတေႃႇၼႃႈ ဢၼ်လႆႈပဵၼ်ဢူၺ်းလီၵၼ်သေ ၸင်ႇလႆႈပွႆႇပၼ်ၶိုၼ်းၸၢႆးမၢဝ်းဢွၼ်ႇလႄႈ မွပ်ႈပၼ်ၶိုၼ်းၼႂ်းမိုဝ်းၽူႈယႂ်ႇၵူၼ်းလူင်ၼႂ်းဢိူင်ႇၵႂႃႇၼႆယူႇ။ ယူႇတီႈၽၢႆႇသိုၵ်းတႆး SSPP SSA တႄႉ ပိုၼ်ၽၢဝ်ႇဝႆႉဝႃႈ တႃႇတေၵႂႃႇၸွႆႈဢုပ်ႇဢူဝ်းၸၢႆးမၢဝ်းဢွၼ်ႇ လွတ်ႈမႃးၶိုၼ်းၼၼ်ႉ ႁူဝ်သိုၵ်းလူင်ၸၢႆးသၢႆလႅင်းလႄႈ ၵူၼ်းသိုၵ်းၸဵတ်းၵေႃႉ ၶဝ်ႈၵႂႃႇတီႈဝၢၼ်ႈၽၢႆမႂ်ႇ ၸႄႈလၢၼ်ႉ။ ၽွင်းၼင်ႇၼၼ် သိုၵ်းလွႆဢဝ်ဢဵၼ်ႁႅင်းမွၵ်ႈ 100 မႃးလွမ်ႉဝႅတ်ႉယိုဝ်းၶဝ်လႄႈ ၶဝ်ၸင်ႇလႆႈယိုဝ်းၶိုၼ်းယၢမ်းလဵဝ်ၵၼ်။ ၵႅမ်ၽူႈပွင်ၵၢၼ်သိုၵ်း SSPP SSA ၸဝ်ႈငဝ်းၾႃႉ ၵပ်းသိုပ်ႇၽၢႆႇပွင်ၵၢၼ်သိုၵ်းလွႆ တႃႇႁူဝ်ပလၢၼ်ႇသေ ဢၢင်ႈတေဢုပ်ႇဢူဝ်းငူပ်ႉငီႉသေတႃႉ ၽၢႆႇၽူႈမီးၶေႃႈသင်ႇႁႂ်ႈၽဵဝ်ႈပႅတ်ႈၼႆသေ ဢမ်ႇၶၢမ်ႇငူပ်ႉငီႉၼႆယဝ်ႉ။ ၸၢႆးမၢဝ်းဢွၼ်ႇၼၼ်ႉ ၶဝ်ႈပႃးၼႂ်းၵေႃပွင်ၵၢၼ်ပႃႇတီႇႁူဝ်သိူဝ် SNLD ဢိူင်ႇၸႄႈလၢၼ်ႉသေ ပႆႇဢမ်ႇၵႃး ပဵၼ်ၵူၼ်းၼုမ်ႇပရႁိတ ၸွႆႈထႅမ်ၵူၼ်းပၢႆႈၽေး။ မၼ်းၸၢႆးၼၼ်ႉ ဢမ်ႇၵဵဝ်ႇၶွင်ႈတင်းတပ်ႉသိုၵ်းၼႆသေ ၽၢႆႇၵူၼ်းၼုမ်ႇပႃႇတီႇႁူဝ်သိူဝ် ဢွၵ်ႇလိၵ်ႈပိုၼ်ၽၢဝ်ႇတုၵ်းယွၼ်းႁႂ်ႈ ပူတ်းပွႆႇပၼ်မၼ်းၸၢႆးဝႆႉယူႇ။ မိူၼ်ၼႆၼင်ႇၵဝ်ႇၵေႃႈ ႁူမ်ႈသၢင်ႈၵူၼ်းၼုမ်ႇတႆး TYN ၼႆၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇဝႃႈ မၼ်းၸၢႆးမၢဝ်းဢွၼ်ႇၼၼ်ႉ ပႃးၼႂ်းၸုမ်းဢွၼ်ႁူဝ်ၵူၼ်းၼုမ်ႇ TYN ယဝ်ႉ ပႆႇဢမ်ႇၵႃး ပဵၼ်ၽူႈတူင်ႉၼိုင် တႃႇတေပွင်ပဵၼ်ပၢင်ၵုမ်လူင်ၵူၼ်းၼုမ်ႇၸၢဝ်းၶိူဝ်းမိူင်းႁူမ်ႈတုမ်။ မၼ်းၸၢႆးၼၼ်ႉ ဢမ်ႇၵဵဝ်ႇၵၢၼ်သိုၵ်းၼႆသေ တုၵ်းယွၼ်းႁႂ်ႈပူတ်းပွႆႇပၼ်ၶိုၼ်းၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈ